မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ တႆးၵေႃႉႁၵ်ႉ ၵူႈၵေႃႉ တီႈႁၵ်ႉလႄႈၼပ်ႉထိုဝ် ၵူႈၵေႃႉၵူႈၵူၼ်းၶႃႈ ၼပ်ႉယမ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ဢဝ်တူဝ်ၼပ်ႉ သထေး မႃးပၼ် ႁႂ်ႈၵူႈၵေႃႉလႆႈပဵၼ်သထေး ၼႃႇ။ မိူဝ်ႈၼႆႉတႄႉ မႃးၵမ်းဢွၼ်ႇၵူၺ်း လၢတ်ႈၵေႃႈတေလၢတ်ႈၵမ်းဢွၼ်ႇၵူၺ်း ပေႃးဝႃႈၶၢဝ်းယၢမ်းမၼ်းၵေႃႈလိုၵ်ႉဢႃႈ။ မိူဝ်ႈၼႆႉလႆႈၵႂႃႇႁူပ်ႉ သြႃႇႁဝ်းၶႃႈ သြႃႇႁဝ်းၶႃႈပၼ်မႃးဝႃႈ ပေႃးၽႂ်မီးတူဝ်ၼပ်ႉၸိူဝ်းၼႆႉၼႂ်းၽူင်း တေပဵၼ်သထေးၶႃႈဝႃႈ။ ပေႃးၽႂ်မီးတူဝ်ၼပ်ႉၸိူဝ်းၼႆႉ မီးယူႇၼႂ်းၸၢၵ်ႈလၢတ်ႈ ၵူၼ်းၵေႃႉၼၼ်ႉ တေပဵၼ်ၵူၼ်းမီးငိုၼ်းၼမ် မီးငိုၼ်းၼမ်တႄႉတႄႉၼႆၶႃႈ။ ပေႃးၽႂ်ၶႂ်ႈလႆႈမီးငိုၼ်းၼမ်ၼႆၵေႃႈ တႅမ်ႈဝႆႉၶႃႈၼေႃႈ။ ပေႃးၽႂ်ၶႂ်ႈလႆႈငိုၼ်းၼမ် ပေႃးၽႂ်ၶႂ်ႈမီးငိုၼ်းၼမ် ပေႃးၽႂ်ၶႂ်ႈၶၢႆၶူဝ်းၶၢတ်ႇလီ ပေႃးၽႂ်ၶႂ်ႈပဵၼ်ၵူၼ်းၶၢႆၶူဝ်းၶၢႆၵူႈမဵဝ်းမဵဝ်း လႆႈငိုၼ်းၼမ် ယဝ်ႉၵေႃႈ လႆႈငိုၼ်းလီၵူႈဝၼ်း ၼႆၵေႃႈ ႁႂ်ႈတႅမ်ႈဝႆႉၼႃႇ။ ပေႃးၽႂ်ၶႂ်ႈလႆႈငိုၼ်းၵူႈဝၼ်းၵူႈဝၼ်း ၶႂ်ႈမီးငိုၼ်းၼမ်ၼမ် ၼႆၵေႃႈ တႅမ်ႈဝႆႉ။ ပေႃးတႅမ်ႈဝႆႉယဝ်ႉၵေႃႈ ၵႂႃႇႁႃႁႂ်ႈလႆႈၼႃႇ ႁႃႁႂ်ႈလႆႈ။ ႁဝ်းမႃးၵိူတ်ႇပဵၼ်ၵူၼ်းၼႆႉ ႁဝ်းလူဝ်ႇၶတ်းၸႂ်ၼႃႇ။ ပေႃးၵိူတ်ႇပဵၼ်ၵူၼ်းမႃး လူဝ်ႇမီးတၢင်းၶတ်းၸႂ်။ ပေႃးဢမ်ႇၶတ်းၸႂ်ၼႆ မၼ်းဢမ်ႇလႆႈမႃးသေမဵဝ်း။ ယႃႇပေၸူးငၢႆႈၼႃႇ ယႃႇပေၸူးငၢႆႈ။ လူဝ်ႇႁႃၶတ်းၸႂ် လူဝ်ႇမီးတၢင်းၶတ်းၸႂ်။ တႃႇတေလႆႈမႃးမၢႆၸၢၵ်ႈလၢတ်ႈဢၼ်လီလီၵေႃႈ လူဝ်ႇၶတ်းၸႂ်ႁႃ။ တႃႇတေမီးငိုၼ်းၵေႃႈ လူဝ်ႇၶတ်းၸႂ်ႁႃ။ တႃႇမီးပိင်ႇၺႃႇၵေႃႈ လူဝ်ႇၶတ်းၸႂ်ႁႃ။ တႃႇမီးတၢင်းႁူႉၵေႃႈ လူဝ်ႇၶတ်းၸႂ်ႁႃၼႃႇ။ ၶတ်းၸႂ်ႁႃၵၼ် ၵူႈၵေႃႉၵူႈၵူၼ်းၼႃႇ။ ပေႃးၽႂ်ၶႂ်ႈမီးငိုၼ်းၼမ်ၼႆၵေႃႈ ၸႂ်ႉဢၼ်လုင်းသြႃႇလၢတ်ႈၼႆႉၼႃႇ။ 096 ၼႃႇ 096 096 095 099 ၼႃႇ 096 095 099 ၼႆႉပဵၼ်ငဝ်ႈၼႃႇ ငဝ်ႈမၼ်းၼႃႇ။ ၵမ်းၼႆႉႁႃႉ တေႃႇၵႂႃႇၼႃႇ တေႃႇၵႂႃႇ တႅမ်ႈတေႃႇၵႂႃႇၼႃႇ 4289 ၼႃႇ တႅမ်ႈတေႃႇၵႂႃႇ 4289 42899 ၼႃႇ 42895 42896 42897 42898 42899 42891 42892 42893 42894 42895 ၼႃႇ ၶိုၼ်ႈမႃးၶွပ်ႈၶိုၼ်းၼႃႇ။ ၵမ်းၼႆႉႁႃႉ 096 095 099 ၼႃႇ တေဝႆႉၸိူင်ႉၼၼ်ၼႃႇ တႅမ်ႈဝႆႉထႅင်ႈသၢမ်ထႅဝ်ၼႃႇ တႅမ်ႈယဝ်ႉၼေႃႈ သၢမ်ထႅဝ် ဝႃႈၵမ်းၼႆႉ တႅမ်ႈတေႃႇၵႂႃႇတင်း တေႃႇၵႂႃႇထႅင်ႈ 424 265 ၼႃႇ 428 965 428956 4289654 4289565 4289569 4289569 ၼႃႇ ၼႆႉ တႅမ်ႈဝႆႉလႃႈ။ ပေႃးၽႂ်ၶႂ်ႈ မီးငိုၼ်းၼမ် ၵေႃႈ ဢၼ်ၼႆႉပဵၼ်ၸုမ်းဢၼ်မီးငိုၼ်းၼမ် တိုၼ်းပဵၼ်သထေး တိုၼ်းပဵၼ်ၵူၼ်းမီး တိုၼ်းပဵၼ်ၵူၼ်းၶၢႆၶူဝ်းၶၢႆၶွင်လီၵူႈဝၼ်း တိုၼ်းပဵၼ်ၵူၼ်းလႆႈငိုၼ်းလီၵူႈဝၼ်း တႄႉတႄႉ ဢမ်ႇႁၢင်ႉ။ ပေႃးသူၸဝ်ႈတႅမ်ႈယဝ်ႉ သူၸဝ်ႈၵႂႃႇႁႃႁႂ်ႈလႆႈ။ ၵိူတ်ႇပဵၼ်ၵူၼ်းမႃး လူဝ်ႇလႆႈၶတ်းၸႂ်ၵျူဝ်းၸႃး ယႃႇပေၸူးငၢႆႈ ယႃႇပေတိုဝ်ႉ။ မၢင်ၵူၼ်းၼႆႉ ၵိူတ်ႇမႃးၼႆႉ တိုဝ်ႉၼႃႇ။ လုင်းသြႃႇဝႃႈ လႅၵ်ႈသေလႄႈ မၢႆၸၢၵ်ႈလၢတ်ႈသူၸဝ်ႈၼႆႉ မၼ်းလီၼႆ။ ၶဝ်တွပ်ႇလုင်းသြႃႇဝႃႈ ပေႃးမၼ်း 5 လူလႆႈၵေႃႈ ပေႃးယဝ်ႉၼႃႇ။ ၵူၼ်းၸိူဝ်းၼႆႉၼႆႉ ၶဝ်ဢမ်ႇၶတ်းၸႂ် တႃႇတေၶိုၼ်ႈယႂ်ႇမႂ်ႇသုင်၊ ၶဝ်ဢမ်ႇၶတ်းၸႂ် တႃႇပဵၼ်ၵူၼ်းမီးၼႃႇ။ ၶဝ်ၵိူတ်ႇမႃး ဢဝ်ၸၢတ်ႈဢဝ်ပၢၼ်ၵူၺ်း။ ၵူၼ်းၵမ်ႈၽွင်ႈၸမ်ႉ ဢဝ်လွင်ႈဢမ်ႇတႄႉ မႃးႁဵတ်းႁႂ်ႈပေႉၸႂ် လႄႈ တုၵ်ႉၶၶၢၼ်ၸႂ်ၼႃႇ၊ လႄႈ တုၵ်ႉၶၶၢၼ်ၸႂ်။ ၵမ်ႈၽွင်ႈၼႆႉ ၼႄးဝူတ်ႈၼႄးၵၢမ်ႇ ဢၵျၢမ်ႇသမ်ႉမီးၼႃႇ။ ၵူၼ်းႁဝ်းၼႆႉ ဢၵျၢမ်ႇသမ်ႉမီး သမ်ႉၼႄးဝူတ်ႈၼႄးၵၢမ်ႇ ၼႄးဝႃႈႁိုဝ်ၼႆ ဢၵျွင်းဝၼ်းလင်ႁဵတ်းမႃးဢေႃႈ၊ ၵုသူဝ်ႇၵၢမ်ႇဝၼ်းလင်ႁဵတ်းမႃးဢေႃႈ၊ ၼႄးတိၵ်းတိၵ်း ၵၢမ်ႇၶဝ်သမ်ႉပေႃးႁႆႈဝႃႈ။ မၼ်းၸႂ်ႈ ယႃႇပေၼႄးၼႃႇ၊ ယႃႇပေၼႄး။ လူဝ်ႇလႆႈမူၼ်ႉမႄးဢၵျၢင်ႉဢေႃႈ၊ လူဝ်ႇလႆႈမူၼ်ႉမႄးတၢင်းႁဵတ်းတၢင်းသၢင်ႈဢေႃႈ၊ လူဝ်ႇလႆႈမူၼ်ႉမႄးတၢင်းလၢတ်ႈတၢင်းၸႃဢေႃႈ၊ လူဝ်ႇလႆႈမူၼ်ႉမႄးလွင်ႈယူႇလွင်ႈသဝ်းဢေႃႈ၊ လူဝ်ႇလႆႈမီးပၵ်းပိူင်ၸီးၵၢၼ်း၊ လူဝ်ႇလႆႈမီးတၢင်းၶတ်းၸႂ်ၵျူဝ်းၸႃး၊ လူဝ်ႇႁႃတၢင်းႁူႉ၊ လူဝ်ႇလဵပ်ႈႁဵၼ်းတၢင်းႁူႉ။ ယႃႇပေယူႇတီႈလဵဝ်။ ပေႃးယူႇတီႈလဵဝ်ၼႆ မိူၼ်ႁိုဝ်၊ မိူၼ်ၶဵတ်ႇႁွင်ႉယူႇၼႂ်းဢိူင်ႇၶိူဝ်ၵႂၢႆးၼၼ်ႉၼႃႇ၊ ဢူပ်ႉဢၢပ်ႈ ဢူပ်ႉဢၢပ်ႈ ထၢင်ႇဝႃႈပဵၼ်ပၢင်ႇလၢႆႇလူင်။ ပေႃးၽူၼ်တူၵ်း ၼမ်ႉယိုင်ႈမႃးၵေႃႈ ၸူမ်းၼႃႇ။ ၼၼ်ႉၼႃႇ ၵူၼ်းၼႆႉ ဢမ်ႇၵႂႃႇတၢင်းလႂ် ဢမ်ႇႁႃတၢင်းႁူႉ။ ၸိူဝ်းၼၼ်ႉၼႃႇ လီၸၢၼ်ႈ ၽဝပဵၼ်ၵူၼ်းမႃး ၵူၺ်းႁူႉၼႄးၵၢမ်ႇ။ မၼ်းၸႂ်ႈ မၼ်းၸႂ်ႈ သူၸဝ်ႈပႅတ်ႈလႅဝ်ႉဝႃႈ တၢင်းလၢတ်ႈသူၸဝ်ႈ ဢၼ်ဝႃႈၼႄးၵၢမ်ႇၼၼ်ႉ ပႅတ်ႈလႅဝ်ႉ။ ယႃႇပေမႃးလၢတ်ႈတေႃႇႁဝ်းၶႃႈ၊ တေဢဝ်ၵူၼ်းႁဝ်းၶႃႈ တိုၵ်းတၢင်းတိုၵ်းပႅတ်ႈဢႃႈၼႃႇ၊ တိုၵ်းတၢင်းတိုၵ်းပႅတ်ႈ။ တေဢမ်ႇမေႃၵႂႃႇတၢင်းၼႃႈ။ ၵွပ်ႈပိူဝ်ႈသူၸဝ်ႈဢဝ်ဝႃႈ ဝူတ်ႈၼိူဝ်ၵၢမ်ႇ ဝူတ်ႈၼိူဝ်ဢၵျွင်းဝၼ်းလင်ႁဵတ်းဝႆႉဢေႃႈၼႃႇ၊ ယႃႇပေဝႃႈလႃးလႃး။ ၵူၼ်းႁဝ်းၶႃႈၼႆႉ လူဝ်ႇလႆႈၶတ်းၸႂ်၊ ဢမ်ႇပဵၼ်လႆႈတိုၼ်းမီး ပဵၼ်လႆႈၵူႈမဵဝ်း၊ ဢမ်ႇႁဵတ်းလႆႈတိုၼ်းမီး ႁဵတ်းလႆႈၵူႈမဵဝ်း။ ဢၼ်ဢမ်ႇပႆႇႁဵတ်းလႆႈ မၼ်းပႆႇပဵၼ်ၵူၺ်း၊ ဢၼ်ႁဵတ်းလႆႈ မၼ်းဢမ်ႇလႆႈၵူၺ်း။ ပေႃးႁဵတ်းၼႆ တိုၼ်းလႆႈ။ ၵူၼ်းဢူၼ်ႈဢွၼ်ႇ ၵူၼ်းဢွၼ်ႇဢေး တူဝ်ၸႂ်ဢွၼ်ႇဢေး တၢင်းႁဵတ်းဢွၼ်ႇဢေး ထၢတ်ႈၸႂ်ဢွၼ်ႇဢေး တူၵ်းပဵၼ်ၶီႈၶႃႈပိူၼ်ႈၼႃႇ။ ၵေႃႉလႂ်ၼမ်ႉၸႂ်ၵႅၼ်ႇၶႅင်ႁတ်းႁၢၼ် ၵေႃႉၼၼ်ႉၶိုၼ်ႈပဵၼ်ၽူႈဢွၼ်ႁူဝ်ပိူၼ်ႈ ၶိုၼ်ႈပဵၼ်ၽူႈၼမ်းပိူၼ်ႈ။ ၼႂ်းသၽႃႇဝ ပၢင်ႇလၢႆႇလူင်ၼၼ်ႉ မီးသတ်းၵူႈမဵဝ်းၵူႈမဵဝ်း၊ တူဝ်လႂ်ၵႅၼ်ႇၶႅင် တူဝ်ၼၼ်ႉယူႇလွတ်ႈ၊ တူဝ်လႂ်ဢွၼ်ႇဢေး ယၢမ်ႈ တူဝ်ၼၼ်ႉတူၵ်းပဵၼ်ဢႃႁၢၼ်ပိူၼ်ႈ။ ပႃလူင်ၵိၼ်ပႃဢွၼ်ႇ၊ သတ်းဢၼ်ၵႅၼ်ႇၶႅင်ၵေႃႈ ၵိၼ်ပႅတ်ႈတူဝ်ဢၼ်ဢွၼ်ႇ ဢူၼ်ႈဢွၼ်ႇမၼ်း။ တူၺ်းၼႂ်းမိူင်းၵမ်ႇၽႃႇလူင်ၼႆႉ သတ်းသၢင်ႇသီႈ ၵွပ်ႈပိူဝ်ႈမၼ်းၵႅၼ်ႇၶႅင်လႄႈ ၵိၼ်ၵႂၢႆးလူင်ပဵၼ်ဢႃႁၢၼ်၊ ၵိၼ်ဝူဝ်းလူင်ပဵၼ်ဢႃႁၢၼ်၊ ၵိၼ်မႃႉၶဝ်ပဵၼ်ဢႃႁၢၼ်၊ ၵွပ်ႈပိူဝ်ႈၵႅၼ်ႇၶႅင်လႄႈၵိၼ်။ ပေႃးသၢင်ႇသီႈဢမ်ႇၵႅၼ်ႇၶႅင်လူး ပေႃးမၼ်းၵူဝ်ၵႂၢႆး ၵႂၢႆးၶဝ်ယၢဝ်းၼႃႇ ၶဝ်ယႂ်ႇၼႃႇ ပေႃးဝူၼ်ႉၸိူင်ႉၼၼ်လူး ၵႂၢႆးၼႆႉႁႅင်းၼႃႇၼႆလူး မၼ်းလႆႈၵိၼ်ၼႃႇ။ ၸၢင်ႉလူင်တူဝ်ယႂ်ႇၼႃႇ ဢမ်ႇၵိၼ်ၼႃႇ ၼင်ၼႃႇၼႃႇ ၼႆ ပေႃးဝူၼ်ႉၸိူင်ႉၼၼ် မၼ်းၵေႃႈဢမ်ႇလႆႈၵိၼ်ၼိူဝ်ႉၸၢင်ႉဢႃႈ။ ၵွပ်ႈပိူဝ်ႈမၼ်းၵႅၼ်ႇၶႅင်လႄႈ မၼ်းလႆႈၸႂ်ႉဢသၢၵ်ႈမၼ်းယူႇလွတ်ႈၵႂႃႇၼႂ်းလုမ်ႈၾႃႉလူင်ၼႆႉ။ သၽႃႇဝတြႃးၼႆႉ မၼ်းမီးယူႇယဝ်ႉ။ ၵူၼ်းႁဝ်းၵေႃႈ ၼင်ႇၼၼ်ၼႃႇ လူဝ်ႇလႆႈပဵၼ်ၵူၼ်းၵႅၼ်ႇၶႅင် လူဝ်ႇလႆႈပဵၼ်ၵူၼ်းတီႈ ႁႃတၢင်းႁူႉသႂ်ႇတူဝ် ၼႃႇ။ ယႃႇပေၼႄးဝႃႈ ၵၢမ်ႇၵဝ်ဢိူဝ်ႈ ဝူတ်ႈၵဝ်ဢိူဝ်ႈ ဢၵျွင်းဝၼ်းလင်ဢိူဝ်ႈ ၼႃႇ ယႃႇပေၼႄး။ လူဝ်ႇလႆႈဝူၼ်ႉမႄး ဢၵျၢင်ႉတၢင်းႁဵတ်းၸဝ်ႈၵဝ်ႇ တၢင်းလၢတ်ႈၸဝ်ႈၵဝ်ႇ ပၢႆးဝူၼ်ႉၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇမႂ်ႇသုင် ၶိုတ်းၵၢပ်ႈၶိုတ်းပၢၼ် ၸွမ်းၵၢပ်ႈပၢၼ်ဝၢၼ်ႈမိူင်းမိူဝ်ႈလဵဝ်။ ၵၢပ်ႈပၢၼ်ဝၢၼ်ႈမိူင်းပိူၼ်ႈ ၶိုၼ်ႈယႂ်ႇမႂ်ႇသုင် ႁဝ်းသမ်ႉတေၵူမ်ႈႁူဝ်ယူႇၵပ်းလိၼ် ႁိုဝ်ၵႂႃႇပဵၼ်လၢႆး ၸဵမ်ယိင်းၸဵမ်ၸၢႆး ႁဝ်းလူဝ်ႇၶတ်းၸႂ်ႁႃပိင်ႇၺႃႇ ႁႃတၢင်းႁူႉ ၼႃႇ ႁႂ်ႈမီးငိုၼ်းၼမ်ၼမ်။ မိူဝ်ႈၼႆႉ ဢဝ်မၢႆၽူင်းသထေး မႃးတွၼ်ႈပၼ် ပေႃႈမႄႈပီႈၼွင်ႉႁဝ်းၶဝ် ႁႂ်ႈဢွၼ်ၵၼ်ၸႂ်ႉမၢႆၽူင်းၸိူဝ်းၼႆႉ တေလႆႈပဵၼ်ၵူၼ်းၵႃႉၶၢႆလီ ၼႃႇ ပဵၼ်ၵူၼ်းမီးငိုၼ်း ၼႃႇ ပဵၼ်ၵူၼ်းမီးငိုၼ်း ဢွၼ်ၵၼ်သိုဝ်ႉဢၼ်လီၸႂ်ႉၶႃႈ ၼႃႇ။ ႁႂ်ႈလႆႈပဵၼ်သထေးလူင်ၶႃႈ ၵူႈၵေႃႉၵူႈၵူၼ်းၶႃႈၼေႃႈ။ ႁဝ်းၶႃႈ ၵိူတ်ႇမႃးပဵၼ်ၵူၼ်းၼႆႉ လူဝ်ႇႁႃတၢင်းႁူႉ ဢၼ်လႂ်လီၵေႃႈ လူဝ်ႇဢဝ်မႃးၸႂ်ႉ ဢၼ်လႂ်ဢမ်ႇလီ ယႃႇပေဢဝ် ဢၼ်လႂ်လီၵေႃႈ လၢတ်ႈၵၼ် ဢၼ်လႂ်ဢမ်ႇလီၼၼ်ႉ ႁၢမ်ႈၵၼ် ယႃႇပေႁဵတ်း ၼႃႇ။ ဢၼ်ၼႆႉ ယႃႇပေႁဵတ်း မၼ်းဢမ်ႇလီ ဢၼ်ၼႆႉ မၼ်းဢမ်ႇလီ ဢၼ်ၼႆႉ မၼ်းဢမ်ႇလီ ယႃႇပေႁဵတ်း ၵွႆႈႁၢမ်ႈၵၼ်ႁႂ်ႈလႆႈ မၼ်းၸႂ်ႈၵၢပ်ႈပၢၼ်မၼ်းၼေႃႈ ၼႃႇ။ ႁဝ်းလူဝ်ႇဢွၼ်ၵၼ်ႁဵတ်းလွင်ႈၶိုၼ်ႈယႂ်ႇမႂ်ႇသုင် ႁဝ်းလူဝ်ႇၸူဝ်းၵၼ်ႁဵတ်းလွင်ႈပၢႆးမၢၵ်ႈမီးၶိုၼ်ႈယႂ်ႇမႂ်ႇသုင် ႁႃတၢင်းႁူႉ ႁႂ်ႈမီးတၢင်းႁူႉလၵ်းလႅမ်သႅမ်ၵႃႈ ႁႂ်ႈမီးလွင်ႈလႅတ်းသႅဝ်း ႁႂ်ႈမီးတၢင်းၵႅၼ်ႇၶႅင် ၸႂ်ၵႅၼ်ႇၶႅင် တူဝ်ၵႅၼ်ႇၶႅင် တၢင်းႁဵတ်းၵႅၼ်ႇၶႅင် တၢင်းလၢတ်ႈၵႅၼ်ႇၶႅင် ထၢတ်ႈၸႂ်ၵႅၼ်ႇၶႅင် မၼ်ႈၵိုမ်း ၼႃႇ။ ၵူၼ်းႁဝ်းၼႆႉ လူဝ်ႇမီးသတိပိင်ႇၺႃႇ ၼႃႇ သတိပိင်ႇၺႃႇ ႁႂ်ႈမီးသတိ ဝီႇရိယ ႁႂ်ႈမီးပိင်ႇၺႃႇ ၼႃႇ။ မၢႆၽူင်းဢၼ်ၶႃႈႁဝ်းမႃးတွၼ်ႈသူၸဝ်ႈမိူဝ်ႈၼႆႉၼႆႉ ပဵၼ်မၢႆၽူင်းတႃႇပဵၼ်ၵူၼ်းမီးငိုၼ်းၶႃႈ ၼႃႇ မီးငိုၼ်းၵူႈၵေႃႉၶႃႈ ပေႃးၸႂ်ႉၸိူင်ႉၼႆ ၼႃႇ။ ႁဝ်းၶႃႈလူဝ်ႇႁဵတ်းႁႂ်ႈပဵၼ်ၵူၼ်းမီးငိုၼ်း ပေႃးမီးငိုၼ်းၼႆ ႁဵတ်းသင်ၵေႃႈငၢႆႈ သိုဝ်ႉသင်ၵေႃႈလႆႈ ၼႃႇ။ ပေႃးမၼ်းမီးငိုၼ်းၼႆၵေႃႈ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉမၼ်းၼႃႇ။ သဵင်ႈၶၢဝ်းယၢမ်းမၼ်းၵေႃႈ သဵင်ႈဢၶိင်ႇ သဵင်ႈၶၢဝ်းယၢမ်းၸွမ်းမၼ်းလၢႆလၢႆၵေႃႈ ပေႃးမၼ်းမီးငိုၼ်းၵေႃႈ ဢဝ်ထိုမ်ႈပႅတ်ႈႁႂ်ႈ ဢဝ်ၸႂ်ႉတီႈမီးငိုၼ်းၼၼ်ႉၼႃႇ။ လိူၵ်ႈၸႂ်ႉဢၼ်မီးငိုၼ်းမၼ်းၼႃႇ။ ၵမ်းၼႆႉ လိူဝ်သေဢၼ်မီးငိုၼ်း ယဝ်ႉၵေႃႈ လူဝ်ႇတူၺ်းဢၼ်လွတ်ႈၽေးမၼ်းၼႃႇ။ ပေႃးမီးၽေးၵေႃႈ ယႃႇပေၸႂ်ႉၼႃႇ။ ပေႃးမီးၽေး ယႃႇပေၸႂ်ႉ။ တူဝ်ဢၼ်မီးၽေးၵေႃႈ ယႃႇပေၸႂ်ႉလႃးလႃး ၼႃႇ။ လိူၵ်ႈၸႂ်ႉဢၼ်လွတ်ႈၽေးမၼ်း လိူၵ်ႈၸႂ်ႉဢၼ်မီးငိုၼ်းမၼ်း။ ပေႃးႁဝ်းၶတ်းၸႂ်ၼႆ ၶႅမ်ႉၵူႈမဵဝ်းဢႃႉ။ ၶတ်းၸႂ်မႄးတူဝ်မႄးၸႂ် ၶတ်းၸႂ်မႄးဢၵျၢင်ႉတၢင်းယၢမ်ႈ ၶတ်းၸႂ်မႄးလွင်ႈလၢတ်ႈလွင်ႈၸႃ လွင်ႈႁဵတ်းလွင်ႈသၢင်ႈ ပူၵ်းပွင်ၽဝၽႂ်ၽဝမၼ်း ႁႂ်ႈပေႃးပဵၼ်သထေး ႁႂ်ႈပေႃးပဵၼ်ၵူၼ်းမီး ၼႃႇ။ လိူၵ်ႈၸႂ်ႉဢၼ်လီလီမၼ်း ပေႃးလီၵေႃႈၸႂ်ႉ ပေႃးဢမ်ႇလီၵေႃႈ ယႃႇပေၸႂ်ႉၼႃႇ။ ပေႃးဝႃႈ မၢႆၽူင်းၼႆႉ ပေႃးမီး 828 ၼႃႇ 428 328 ၼႃႇ 8289 ၼႃႇ 82895 ၼႃႇ 3289 32895 ၼႃႇ။ ၸိူဝ်းလုင်းသြႃႇလၢတ်ႈၼႆႉ မီးငိုၼ်းၼမ်ၼႃႇ မီးငိုၼ်းၼမ်။ ႁဝ်းလူဝ်ႇမေႃႁႃၵေႃႈ မၼ်းၼမ်ၼႃႇ။ တီႈမိူင်းထႆးၼႆႉ ၵူၼ်းၼႂ်းမိူင်းထႆးၼႆႉ မီးယူႇ 60 ပၢႆၵူၺ်းလၢၼ်ႉ။ ၵူၼ်းၼႂ်းမိူင်းထႆးတင်းမူတ်း မီး 60 ပၢႆၵူၺ်းလၢၼ်ႉ ၼႃႇ ယင်းဢမ်ႇထိုင် 70 လၢၼ်ႉ ယင်းဢမ်ႇပႆႇထိုင် 70 လၢၼ်ႉၶႃႈ မီး 60 လၢၼ်ႉပၢႆၵူၺ်း။ တူဝ်ၼပ်ႉ တႃႇတေၸႂ်ႉၼႂ်းၸၢၵ်ႈလၢတ်ႈၼႆႉ တူဝ်ၼပ်ႉဢၼ်ႁဵတ်းတႃႇၸႂ်ႉၼႂ်းၸၢၵ်ႈလၢတ်ႈ မိူဝ်ႈလဵဝ်ၼႆႉ လူင်ပွင်ၸိုင်ႈပိူၼ်ႈႁဵတ်းဢွၵ်ႇမႃး တႃႇ 300 လၢၼ်ႉၶႃႈၼႃႇ လၢၼ်ႉ 300။ မိူဝ်ႈလဵဝ်ၼႆႉ ပိူၼ်ႈႁဵတ်းဢွၵ်ႇမႃး လၢၼ်ႉ 300 တႃႇတေႁဵတ်းပၼ်ႁႂ်ႈ ပေႃႈမႄႈပီႈၼွင်ႉၶဝ် လႆႈလိူၵ်ႈၸႂ်ႉ လိူၵ်ႈၸႂ်ႉဢၼ်လီမၼ်းၼႃႇ။ ပေႃးလီၼႆ ၸႂ်ႉသွင်ဢၼ်သၢမ်ဢၼ်ၵေႃႈလႆႈ လီယဝ်ႉလီထႅင်ႈၼႃႇ။ ပေႃးမၼ်းလီၼႆၵေႃႈ ယႃႇပေၸႂ်ႉၼေႃႈ။ လိူၵ်ႈၸႂ်ႉဢၼ်လီၶႃႈၼေႃႈ လိူၵ်ႈၸႂ်ႉဢၼ်တူဝ်မီးငိုၼ်းၶႃႈၼေႃႈ။ မဵတ်ႉတႃႇတြႃး ယိုၼ်ႈပၼ်မႃး ႁဝ်းၶႃႈ ႁူမ်ၸူမ်းႁပ်ႉဢဝ်လွင်ႈလီၶႃႈၼေႃႈ လွင်ႈလီလွင်ႈမျၢတ်ႈၶႃႈ ဢဝ်မႃးတွၼ်ႈပၼ် ပေႃႈမႄႈပီႈၼွင်ႉၶဝ် ႁႂ်ႈလႆႈၸႂ်ႉမၢႆၽူင်းဢၼ်လီလီၶႃႈၼေႃႈ။ ၵေႃႈ မိူဝ်ႈလဵဝ်ၵေႃႈ တူၺ်းတီႈပီႈၼွင်ႉထၢမ်ၶဝ်ႈမႃးယၢမ်းလဵဝ် 094 752 2879 ၼႃႇၶႃႈ။ ဢၼ်ၼႆႉၵေႃႈ ၸႂ်ႉလႆႈယဝ်ႉၶႃႈၼေႃႈ ၸႂ်ႉလႆႈယဝ်ႉၶႃႈ ၸႂ်ႉလႆႈယဝ်ႉၶႃႈ။ ၵူၺ်းၵႃႈ ဢထိပ်ႉပႄႇမၼ်းၼႆႉ တီႈပွင်ႇမၼ်းၼႆႉ 79 ၼႆႉ တႃႇၵူၼ်းၶၢႆၶူဝ်းသွင်ႇ ၶၢႆၽြႃး ၶၢႆလၢၵ်ႈၽွႆး ၸိူဝ်းၼႆႉ ၶၢႆလီၼႃႇ။ 87 ၼႃႇ 87 78 ၼႆႉ ပဵၼ်ပေႃႈလဵင်ႉပိူၼ်ႈ ပဵၼ်မႄႈလဵင်ႉပိူၼ်ႈ ပဵၼ်ၵူၼ်းမီးပႃႇရမီႇ မီးဢမ်ႇၼၢတ်ႈၼႃႇ 878 ၼႆႉၼႃႇ။ ၵမ်းၼႆႉႁမ်ႉ 28 ၼႆႉ ပဵၼ်ၵူၼ်းမီးငိုၼ်းၼမ်ၼႃႇ မီးငိုၼ်းၼမ် 28 ၼႃႇ။ 5225 ၼႆႉ ၵူၼ်းယိင်းႁၵ်ႉၼႃႇ ၵူၼ်းယိင်းႁၵ်ႉ။ ယဝ်ႉၵေႃႈ 7557 ၼႆႉ ပဵၼ်ၵူၼ်းၵႆႉလၢတ်ႈၵႂၢမ်းၼႃႇ ၵႆႉလၢတ်ႈၵႂၢမ်း။ ယဝ်ႉၵေႃႈ 7447 ၼႆႉ လၢတ်ႈတႄႉႁဵတ်းတႄႉၶႃႈၼႃႇ။ 94 ၼႆႉ ပဵၼ်ၵူၼ်းပၢႆးဝူၼ်ႉလီ ပိင်ႇၺႃႇလီ ၺၢၼ်ႇလီ ၸႂ်ႉၶိူင်ႈၾႆးၾႃႉ ၶိူင်ႈဢၼ်ပိူၼ်ႈႁဵတ်းမႃး သမႆပၢၼ်မႂ်ႇ ၶိူင်ႈၶိုတ်းၵၢပ်ႈၶိုတ်းပၢၼ် ဢၼ်ပိူၼ်ႈဝႃႈ ထႅၵ်ႉၼူဝ်ႇလူဝ်ႇၵျီႇၼႆႉ ၶိူင်ႈဢၼ်ၶိုတ်းၵၢပ်ႈၶိုတ်းပၢၼ်ၼႆႉ မေႃၸႂ်ႉၵူႈမဵဝ်းၼႃႇ ၸႂ်ႉလႆႈၵူႈမဵဝ်းၼႃႇ။ ပေႃးတူဝ်လီၼႆၵေႃႈ တေမီးငိုၼ်းၼမ်ၼႃႇ၊ ပေႃးဢမ်ႇလီၼႆၵေႃႈ ယႃႇပေၸႂ်ႉၼေႃႈ။ တူၺ်းထႅင်ႈ 094 328 6852။ ဢၼ်ၼႆႉမၼ်း 328 တႄႉလီယူႇၼႃႇ၊ 328 တႄႉလီယူႇ။ ၵူၺ်းၵႃႈ မၼ်းမီး 43 ၼႃႇ၊ ပေႃးမီး 43 ၼႆလႄႈ သတိ လွင်ႈလၢတ်ႈလွင်ႈၸႃ သူပ်းၵႂၢမ်းႁဝ်းၼၼ်ႉၼႃႇ ပိူၼ်ႈဝႃႈ မၼ်းဢမ်ႇပေႃးလီႁၵ်ႉၼႃႇ။ ၼွၵ်ႈသေဢမ်ႇလီႁၵ်ႉၵေႃႈ ၸၢင်ႈဝႃႈသိုဝ်ႈပိူၼ်ႈၼႃႇ၊ ၵေႃႈ ပေႃးတေၸႂ်ႉ 4334 ၼႆႉ လူဝ်ႇၵိၼ်ၼမ်ႉၼမ်ၼမ်၊ ၵိၼ်ၼမ်ႉၼမ်ၼမ် မၼ်းတေႁဵတ်းႁႂ်ႈတူဝ်ႁဝ်းယဵၼ်လူင်းၼႃႇ။ ပိူၼ်ႈဝႃႈ မီးလူမ်းမႆႈၼႂ်းသူပ်း ၼႂ်းၶေႃး ၼႂ်းတူဝ်ၼႃႇ၊ ပဵၼ်ႁိူၵ်ႇၵႂ်ႈ ပဵၼ်ၶဵဝ်ၶိုၼ်ႈ ၶဵဝ်ၸဵပ်း ပဵၼ်လိၼ်ႉၸဵပ်း ၶေႃးၸဵပ်းငၢႆႈ ၶီႈတႃၶေႃႇ ၶူၼ်ႁူဝ်ႁူင်ႈ လူမ်းမႆႈတၢင်းၼႂ်းၼမ်ၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၽႂ်ၸႂ်ႉ 4334 ၵေႃႈ လူဝ်ႇၵိၼ်ၼမ်ႉၼမ်ၼမ်ၶႃႈၼေႃႈ။ ပေႃးတိုၼ်ႇမႃးၵေႃႈ ၵိၼ်ၼမ်ႉၼမ်ၼမ်ၶႃႈ။ တူဝ်ၼပ်ႉၼႆႉ ပဵၼ်ထၢတ်ႈၶႃႈ၊ ပဵၼ်ထၢတ်ႈ။ ထၢတ်ႈၼႆႉ မိူၼ်ႁိုဝ်ၼႆ ထၢတ်ႈၼႆႉၵေႃႈ မိူၼ်ၸိူင်ႉလူမ်းၼၼ်ႉၼႃႇ။ လူမ်းၼႆႉၵေႃႈ ၽႂ်ၵေႃႈဢမ်ႇတီႉတူဝ်လႆႈပွၵ်ႈ၊ တႄႇဝႃႈ မၼ်းမီးယူႇတင်းဝၼ်းတင်းဝၼ်း လူမ်းၼႃႇ။ မၢင်ပွၵ်ႈၼႆႉ လူမ်းႁႅင်းၼႃႇ၊ တူၼ်ႈမႆႉပေႃးၵိူင်းၵေႃႈ ၵိူင်းမႃးၼၼ်ႉၼႃႇ လူမ်းႁႅင်း လူမ်းမၼ်းၼႃႇ။ ပေႃးႁဝ်းၸႂ်ႉၸၢၵ်ႈလၢတ်ႈၵေႃႈ မီးဝၢႆႇၾၢႆႇၼႆႉ၊ ဝၢႆႇၾၢႆႇၼႆႉ တူဝ်ၼႆႉ ဢမ်ႇႁၼ်ၵႃႈ ဝၢႆႇၾၢႆႇၼႆႉ၊ တႄႇဝႃႈ ၸႂ်ႉလႆႈၵႃႈ။ ပေႃးၶႂ်ႈႁၼ်ႁၢင်ႈပိူၼ်ႈၼႆၵေႃႈႁၼ်၊ ပိူၼ်ႈၶႂ်ႈႁၼ်ႁၢင်ႈႁဝ်းၵေႃႈႁၼ်ၼႃႇ၊ လၢတ်ႈတေႃႇၵၼ်ၵေႃႈလႆႈ ႁၼ်တူၺ်းၼႃႈၵၼ်ၵေႃႈလႆႈ တူၺ်းႁၢင်ႈႁၢင်ႈၵေႃႈလႆႈၼႃႇ။ ၼၼ်ႉၼႃႇ ပိူၼ်ႈႁွင်ႉဝႃႈ ဝၢႆႇၾၢႆႇၼႃႇ။ မၼ်းပဵၼ်ထၢတ်ႈၶႃႈ၊ မၼ်းပဵၼ်ထၢတ်ႈၼႃႇ။ 09895665936 ၼႃႇ။ ဢၼ်ၼႆႉၼႆႉ ၵႆႉၵႆႉတိူဝ်ႉထီႇ ပေႃးမီး ၵူၼ်းဢၼ်ၸႂ်ႉ 639 4639 5639 9639 ၼႃႇ၊ 639 6395 6399 9463999၊ 96399။ ၸိူဝ်းၼၼ်ႉၼႆႉ ၵႆႉပွၵ်ႈထီႇၶႃႈ။ ၶဝ်ပဵၼ်ၵူၼ်းတီႈၵႆႉပွၵ်ႈထီႇ ၵႆႉပွၵ်ႈထီႇ ထီႇလင် ထီႇ တိူဝ်ႉထီႇ ပွၵ်ႈထီႇၼၼ်ႉၶႃႈၼေႃႈ။ ၼၼ်ႉၼႃႇ ပေႃးဝႃႈ ၽႂ်ႁမ်ႉ ၽႂ်ၽူႈလႂ်ၶႂ်ႈပဵၼ်ၵူၼ်း ၵႆႉၵႆႉလႆႈပွၵ်ႈထီႇၼႆၵေႃႈ ႁႂ်ႈဢွၼ်ၵၼ်သိုဝ်ႉ တူဝ်ၼပ်ႉဢၼ်လုင်းသြႃႇလၢတ်ႈၼႆႉ သႂ်ႇဝႆႉၼႂ်းမၢႆၽူင်းသူၸဝ်ႈ သႂ်ႇဝႆႉၼႂ်းၸၢၵ်ႈလၢတ်ႈသူၸဝ်ႈ သူၸဝ်ႈတေၵမ်းၵမ်းတိူဝ်ႉထီႇၼႃႇ တိူဝ်ႉထီႇပွၵ်ႈထီႇ တူဝ်ဢၼ်တီႈ ၵမ်းၵမ်းပွၵ်ႈ ၶိူဝ်းၶိူဝ်းယႂ်ႇယႂ်ႇ ၵႆႉၵႆႉပွၵ်ႈထီႇၼၼ်ႉတႄႉ မၼ်းလူဝ်ႇလႆႈမီး 56399 ၼႆၶႃႈၼေႃႈ။ 56399၊ 46399 ၼႃႇ၊ 96399 ၼႃႇ ထႅင်ႈၵမ်းၶႃႈၼေႃႈ။ 563995 ၼႆၵေႃႈလႆႈ၊ 463995 ၼႆၵေႃႈလႆႈ ၼႃႇ၊ 963995 ၼႆၵေႃႈလႆႈ။ ႁဵတ်းသင်လႄႈ ဢဝ်တူဝ်ႁႃႈဝႆႉတၢင်းပၢႆၼႆၵေႃႈဝႃႈ ၵူၼ်းၼႆႉလူဝ်ႇလႆႈမီးသတိၼႃႇ။ ပေႃးမီးသတိၼႆ မၼ်းသမႃႇထိလီ၊ ပေႃးသမႃႇထိမီးၵေႃႈ သတိၵေႃႈမႃး ပိၺ်ႇၺႃႇၵေႃႈမီး ၼၼ်ႉၼႃႇ ပိူၼ်ႈႁွင်ႉသတိပိၺ်ႇၺႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢႆၽူင်းၼႃႇ တူဝ်မၢႆၼပ်ႉၸၢၵ်ႈလၢတ်ႈႁဝ်းၼႆႉ ပေႃးဢဝ်တူဝ်ႁႃႈဝႆႉတၢင်းပၢႆမၼ်းတႄႉတႄႉၼၼ်ႉၼႃႇ ၵူၼ်းၵေႃႉၼၼ်ႉပဵၼ်ၵူၼ်းမီးသတိၼႃႇ မီးသတိတႃႇသေႇၼႃႇ။ 45 ၼႆၵေႃႈလႆႈ၊ 95 ၼႆၵေႃႈလႆႈ၊ 65 ၼႆၵေႃႈလႆႈ၊ ပဵၼ်ၵူၼ်းမီးသတိ။ ပေႃးမီးသတိၼႆ ပွင်တေၵႂႃႇထူဝ်းထီႇၼႆၼေႃႈ၊ ထူဝ်းထီႇၼႆၵေႃႈ မီးသတိ၊ မၼ်းၵေႃႈ လၢမ်းမႅၼ်ႈၼႃႇ မၼ်းတေဢွၵ်ႇသင်ဢေႃႈၼႆ မၼ်းမီးသတိၼႃႇ။ ၵူၼ်းတီႈမီးသတိၼႆၵေႃႈ သိုဝ်ႉတႄႉ ဢမ်ႇသိုဝ်ႉၼမ် တႄႉၵႆႉတိူဝ်ႉၼႃႇ။ ပေႃးၽႂ်ၶႂ်ႈတိူဝ်ႉထီႇ ပေႃးၽႂ်ၶႂ်ႈပွၵ်ႈထီႇၼႆၵေႃႈ သိုဝ်ႉမိူၼ်လုင်းသြႃႇလၢတ်ႈၼၼ်ႉၼႃႇ။ တူဝ်ၼပ်ႉၸိူဝ်းၼႆႉ ပဵၼ်တူဝ်ၼပ်ႉပွၵ်ႈထီႇၼႃႇ။ 46399 ၼႃႇ၊ 56399၊ 96399 ၼႃႇ။ ၵမ်းၼႆႉ ထႅင်ႈၵမ်းၶႃႈ၊ 463995၊ 563995၊ 963995 ဢၼ်ၼႆႉၶႃႈ ပဵၼ်ၸိူင်ႉၼၼ်။ ပေႃးၶႂ်ႈထၢမ် တႃႇသုၼ်ႇတူဝ်ၵေႃႈ ထၢမ်မႃးၼႂ်းလၢႆးၶႃႈၼေႃႈ။ ထၢမ်မႃးၼႂ်းလၢႆးၶႃႈ။ 09486993988။ ပေႃး 88 ဝႆႉတၢင်းပၢႆၼႆႉ ပေႃးပဵၼ်တၢင်းၶၢႆၼႆႉ မၼ်းပေႃးၶၢႆလီ ပိူၼ်ႈပေႃးႁတ်းၶဝ်ႈမႃးၸူးႁဝ်းၼႃႇ။ ပဵၼ် 98 ၼႆႉ ပဵၼ်ပႃႇရမီႇၼႃႇ။ ၵူၺ်းၵႃႈ ပေႃးႁဝ်းႁဵတ်းၵၢၼ်ယႂ်ႇငၢၼ်းလူင်တႄႉၵႅဝ်ႈၼႃႇ၊ ႁဵတ်းၵၢၼ်ယႂ်ႇငၢၼ်းလူင်တႄႉၵႅဝ်ႈ လီယူႇ။ သမ်ႉထႅင်ႈမဵဝ်း ပေႃးဢဝ် 8 သွင်တူဝ်ဝႆႉတၢင်းပၢႆၼႃႇ၊ 8 သွင်တူဝ်ၵေႃႈယဝ်ႉ၊ 68 ၵေႃႈယဝ်ႉၼႃႇ။ လွင်ႈၸႂ်ႉၸၢႆႇငိုၼ်းၼႃႇ လႆႈဝႆႉသတိ၊ မၼ်းၵႆႉၸႂ်ႉၼမ် ၸၢႆႇၼမ်ၼႃႇ၊ လႆႈၼမ် ၸၢႆႇၼမ် ႁဵတ်းၼႆၶႃႈ။ ပေႃး 8 ယူႇတၢင်းပၢႆၵေႃႈၼေႃႈ၊ ၵေႃႈ 8 ၼႆႉပဵၼ်သထေးၼႃႇၼေႃႈ၊ လႆႈမႃးၼမ်ၵေႃႈ ၸၢႆႇၼမ် ႁဵတ်းၼႆၶႃႈ။ မႂ်ႇသုင်ၶႃႈ ၸူဝ်ႈၶၢဝ်းၵဵင်းမႂ်ႇ 0991791389 ၼႃႇ။ ပေႃးပဵၼ်ၵူၼ်းၸၢႆးတႄႉ ၸႂ်ႉလႆႈၼႃႇ၊ ပေႃးပဵၼ်ၵူၼ်းယိင်းတႄႉ ဢမ်ႇလႆႈၶႃႈ။ မိူဝ်ႈၼႆႉတႄႉ ၵွပ်ႈပိူဝ်ႈလိုၵ်ႉယဝ်ႉၵႄႈ ၶႃႈႁဝ်း သြႃႇၶူးမိူင်းလီ မႃးပၼ်သူၸဝ်ႈ တူဝ်ၼပ်ႉမီးငိုၼ်းၼၼ်ႉ သူၸဝ်ႈထွမ်ႇတူၺ်းၶႅမ်ႉၶႅမ်ႉ ယဝ်ႉၵေႃႈ တႅမ်ႈတူၺ်း တႅမ်ႈဝႆႉၶႅမ်ႉၶႅမ်ႉ။ ပေႃးတႅမ်ႈဝႆႉ သူၸဝ်ႈၵေႃႈႁႃသိုဝ်ႉၼႃႇ၊ ယူႇမိူင်းလႂ်ၵေႃႈ သိုဝ်ႉမိူင်းၼၼ်ႉၼႃႇ။ ပေႃးယူႇလႃႈသဵဝ်ႈၵေႃႈ သိုဝ်ႉလႃႈသဵဝ်ႈ၊ ယူႇၵျွၵ်ႉမႄးၵေႃႈ သိုဝ်ႉၵျွၵ်ႉမႄး၊ ယူႇၼမ်ႉၶမ်းၵေႃႈ ယူႇၼမ်ႉၶမ်းမူႇၸေႊၵေႃႈ သိုဝ်ႉၼမ်ႉၶမ်းမူႇၸေႊ၊ ယူႇမိူင်းသူႈၵေႃႈ သိုဝ်ႉမိူင်းသူႈ၊ ယူႇပၢင်လူင်ၵေႃႈ သိုဝ်ႉပၢင်လူင်၊ ယူႇတွင်ႇၵျီးၵေႃႈ သိုဝ်ႉတွင်ႇၵျီးၼႃႇ၊ ယူႇမိူင်းတႆးႁဝ်းၵေႃႈလႆႈၵေႃႈ သိုဝ်ႉၵႃႈၼၼ်ႉ။ ပေႃးဝႃႈ ပီႈၼွင်ႉဢၼ်ႁႅင်းၵၢၼ်ယၢၼ်မိူင်း ႁႅင်းၵၢၼ်ယၢၼ်မိူင်းၼႆႉ ပီႈၼွင်ႉဢၼ်မႃးႁႃငိုၼ်းယူႇၼႂ်းမိူင်းထႆးၼႆႉၵေႃႈ သူၸဝ်ႈမႃးႁႃငိုၼ်းၼႃႇ ဝႃႈတႄႉတႄႉၼႆႉ သူၸဝ်ႈ ပွင်ႇၸႂ် ဢမ်ႇၸႂ်ႈ ၶေႃႈၵႂၢမ်းဢၼ်ဝႃႈ မႃးႁႃငိုၼ်းၼႆႉၼႃႇ သူၸဝ်ႈၼႆႉ မႃးႁႃငိုၼ်းၼႃႇ ဢမ်ႇၸႂ်ႈမႃးၵျေႃႇလူး မႃးႁႃငိုၼ်းၼႃႇ ၵွပ်ႈပိူဝ်ႈၶႂ်ႈမီးငိုၼ်းၼႆႉ ဢွၵ်ႇႁိူၼ်းမႃး။ ၵူၼ်းတီႈႁိူၼ်းၵေႃႈ မွင်းဝႃႈ ဢိူဝ်ႈ ၶဝ်ၵႂႃႇႁႃငိုၼ်းမိူင်းထႆး ဢိူဝ်ႈ ၼႃႇ။ ဝႃႈတႄႉတႄႉတႄႉ သူၸဝ်ႈလူဝ်ႇပဵၼ်ၵူၼ်းမီးတၢင်းႁူႉလၵ်းလႅမ်ၼႃႇ သူၸဝ်ႈလူဝ်ႇပဵၼ်ၵူၼ်းမီးတၢင်းႁူႉလၵ်းလႅမ်။ သူၸဝ်ႈယင်းလူဝ်ႇမႃးထၢမ်လုင်းသြႃႇ သူၸဝ်ႈလူဝ်ႇသိုပ်ႇၽူင်းမႃးထၢမ်ဝႃႈ ၸႂ်ႉဢၼ်လႂ်မီးငိုၼ်းၶႃႈ လုင်းသြႃႇ ၸႂ်ႉဢၼ်လႂ်တေမီးငိုၼ်းၶႃႈ ႁဝ်းၶႃႈမႃးလႆႈ 1 ပီ 2 ပီ 3 ပီ ႁႂ်ႈပေႃးပဵၼ်သထေး ႁႂ်ႈႁဝ်းလႆႈသိုဝ်ႉႁိူၼ်း ႁႂ်ႈႁဝ်းလႆႈသိုဝ်ႉသူၼ်သိုဝ်ႉၼႃး သိုဝ်ႉၵႃးသိုဝ်ႉၶမ်းၼမ်ၼမ်ၼႆႉ ႁႂ်ႈမီးတူဝ်ၼပ်ႉၸိူင်ႉႁိုဝ်ၼႆ သူလူဝ်ႇထၢမ်ႁဝ်းၵွၼ်ႇၼႃႇ။ သူၸဝ်ႈယႃႇပေဢထၢင်ႇလဵၵ်ႉမၼ်းၼႃႇ ယႃႇပေဢထၢင်ႇလဵၵ်ႉမၼ်း တူဝ်ၼပ်ႉၼႆႉ ယႃႇပေဢထၢင်ႇလဵၵ်ႉမၼ်း။ ႁဝ်းၶႃႈၼႆႉၵေႃႈ သွၼ်မႃး ႁဝ်းၶႃႈႁူႉတီႈပွင်ႇမၼ်းၼႃႇ။ သူၸဝ်ႈဝႆႉၸႂ်ႁဝ်းၶႃႈ တမ်းၸႂ်ဝၢင်းၸႂ်ႁဝ်းၶႃႈၼႃႇ။ ႁဝ်းၶႃႈဢမ်ႇလႅၼ် ႁဝ်းၶႃႈဢမ်ႇလႅၼ် ႁဝ်းၶႃႈႁၼ်မႃး ႁဵၼ်းမႃး ႁူႉမႃးယဝ်ႉ မႃးလၢတ်ႈၼႄသူၸဝ်ႈ ႁႂ်ႈသူၸဝ်ႈပဵၼ်သထေးၼႃႇ။ မႃးသိုဝ်ႉတီႈလုင်းသြႃႇၵေႃႈလႆႈ ၵႂႃႇသိုဝ်ႉတီႈပိူၼ်ႈၵေႃႈလႆႈ ၵူၺ်းၵႃႈ ယွၼ်းႁႂ်ႈသူၸဝ်ႈသိုဝ်ႉမၢႆၽူင်းဢၼ်လီၼႃႇ သိုဝ်ႉမၢႆၸၢၵ်ႈလၢတ်ႈဢၼ်လီ သိုဝ်ႉတူဝ်ၼပ်ႉဢၼ်လီ မႃးၸႂ်ႉၼႃႇ။ ပေႃးသူၸဝ်ႈၸႂ်ႉဢၼ်လီၼႆႉ 3 လိူၼ်ၵေႃႈပဵၼ်ၵူၼ်းမီး 6 လိူၼ်ၵေႃႈပဵၼ်ၵူၼ်းမီး။ ပေႃးယၢမ်းၼႃႇ ၵူၼ်းၵေႃႉၼၼ်ႉ ၵုသူဝ်ႇၵၢမ်ႇမၼ်း ပေႃးမေႃႁဵတ်းတၢင်းလီၵေႃႈ 3 ပီ 6 ပီ မၼ်းၵေႃႈပဵၼ်ၵူၼ်းမီးဢႃႉၼေႃႈ။ မၼ်းတိုၼ်းမီးတႄႉတႄႉလႄႈ ပေႃးၶႂ်ႈပဵၼ်ၵူၼ်းမီးဝႆးဝႆးၼႆႉ သမ်ႉလူဝ်ႇလႆႈႁဵတ်းႁိုဝ်ၼႆၼႆႉ ပိူၼ်ႈဝႃႈၼႆႉ သြႃႇႁဝ်းသွၼ်မႃးဝႃႈ ပေႃးၽႂ်ၶႂ်ႈပဵၼ်ၵူၼ်းလၢပ်ႈလီတႃႇသေႇၼႆႉ ႁႂ်ႈမီးဝႆးဝႆးၼႆႉ ပေႃးမီးမၢႆၽူင်းလီ မၢႆၸၢၵ်ႈလၢတ်ႈလီယဝ်ႉ ႁႂ်ႈၵႆႉဝႆႈၽြႃးၼႃႇ ၵႆႉဝႆႈၽြႃးၵူႈဝၼ်းၵူႈဝၼ်း။ ပေႃးဝႆႈၽြႃးယဝ်ႉၼႃႇ ၼင်ႈသမႃႇထိၼႃႇ ၼင်ႈသမႃႇထိယဝ်ႉၵေႃႈ ယၢတ်ႇၼမ်ႉၽႄႈမဵတ်ႉတႃႇႁႂ်ႈၼႆႉ ဝူၺ်ႇၵုသူဝ်ႇၼၼ်ႉၼႃႇ ဝူၺ်ႇၵုသူဝ်ႇၵူႈဝၼ်းၵူႈဝၼ်း ၽႄႈမဵတ်ႉတႃႇၵူႈဝၼ်းၵူႈဝၼ်း ဝႆႈၽြႃးၵူႈဝၼ်း ၼင်ႈသမႃႇထိၵူႈဝၼ်း ဢၼ်ၼႆႉ ငိုၼ်းၵေႃႈဢမ်ႇလႆႈသဵင်ႈ တႄႉဝႃႈႁဵတ်းလႆႈၵူႈဝၼ်းၼႃႇ။ ပေႃးဝႃႈထႅင်ႈမဵဝ်းသမ်ႉ ႁဵတ်းႁိုဝ်ၼႆ ထႅင်ႈမဵဝ်းသမ်ႉ ၵႆႉၵႂႃႇလွင်းသွမ်းဝႃႈ ၵႆႉၵႂႃႇလွင်းသွမ်း သိုဝ်ႉၶဝ်ႈလီၽၵ်းဝၢၼ်ႁေ ၵႂႃႇလွင်းသွမ်းၼႆႉ ၵႆႉၵႆႉလွင်းသွမ်း ၸဝ်ႈသၢင်ႇၶဝ် ၸဝ်ႈၸၢင်းၶဝ် တုင်းသွမ်းၸွမ်းတၢင်းၵေႃႈလႆႈ လွင်းသွမ်း ၵႆႉၵႆႉလွင်းသွမ်း။ ပေႃးလွင်းသွမ်းၼႆႉ သမ်ႉလူဝ်ႇလႆႈပွႆႇပႃ ပွႆႇၼူၵ်ႉၼႃႇ ပွႆႇသတ်းၼႃႇ ၼႆႉၵေႃႈ ၸဵဝ်းလႆႈငိုၼ်းၼမ်ၼင်ႇၵဝ်ႇၼႃႇ။ မၢႆၽူင်းၼႆႉၼႃႇ မၢႆၽူင်းၼႆႉ ပဵၼ်တူဝ်ထၢတ်ႈၼႃႇ မၼ်းၵျိူၵ်ႈၵူၼ်းႁဵတ်းၵၢၼ်ၵုသူဝ်ႇၼႃႇ မၼ်းၵျိူၵ်ႈၵူၼ်းႁဵတ်းတၢင်းလီ ၵျိူၵ်ႈထၢပ်ႈသၢင်ႈပႃႇရမီႇ ႁဵတ်းၵၢၼ်တႃႇၼ သီႇလ ၽႃႇဝၼႃႇ သမထ ဝိပသ်သၼႃႇ သုတ်ႇမုၼ်း ဝႆႈၽြႃးၼႃႇ။ ပေႃးဝႃႈ ၵႂၢမ်းတႆးႁဝ်းၵေႃႈ ၵႆႉဝႆႈၽြႃးၼႃႇ ၵႆႉဝႆႈၽြႃး ၵႆႉၼင်ႈသမႃႇထိ ယဝ်ႉၵေႃႈ ၼင်ႈသမႃႇထိ ယဝ်ႉၵေႃႈ ၽႄႈမဵတ်ႉတႃႇၼႃႇ ၽႄႈမဵတ်ႉတႃႇၼႆႉ ပိူၼ်ႈဝႃႈ ဝူၺ်ႇၵုသူဝ်ႇၼၼ်ႉၼႃႇၼေႃႈ ယၢတ်ႇၼမ်ႉဝူၺ်ႇၵုသူဝ်ႇႁႂ်ႈၼႆႉ ဢၼ်ၼႆႉတႄႉ ႁဵတ်းငၢႆႈ ငိုၼ်းၵေႃႈဢမ်ႇလႆႈသဵင်ႈ ႁဵတ်းလႆႈၵူႈဝၼ်း လႆႈလီၵူႈဝၼ်း။ ယဝ်ႉ မဵဝ်းထီႉသွင်ၵေႃႈ သမ်ႉလွင်းသွမ်း ပွႆႇပႃ ပွႆႇၼူၵ်ႉၼႆႉၵေႃႈ သမ်ႉလႆႈၼႃႇ ႁဵတ်းၸိူင်ႉႁိုဝ်ၵေႃႈလႆႈ မၼ်းတေၸွႆႈသူၸဝ်ႈ မၢၵ်ႈမီးၼႃႇ ပဵၼ်ၵူၼ်းမၢၵ်ႈၵူၼ်းမီးဝႆးဝႆးၼႃႇ ပဵၼ်ၵူၼ်းၼႆႉၼႃႇ ယႃႇပေယူႇၸရိူဝ်ႇၸရႃႇၼႃႇ ပဵၼ်ၵူၼ်းၼႆႉ ယႃႇပေယူႇၸရိူဝ်ႇၸရႃႇ လူဝ်ႇႁၵ်ႉၶၢဝ်းယၢမ်းၼႃႇ ႁၵ်ႉဢၶိင်ႇၶၢဝ်းယၢမ်း ၶၢဝ်းယၢမ်းပူၼ်ႉၵေႃႈ ယႃႇပေပၼ်ႁႂ်ႈပူၼ်ႉလၢႆလၢႆ ဝၼ်းၵေႃႈ ႁႂ်ႈယႃႇပေႁႂ်ႈပဵၼ်ဝၼ်းလၢႆ လိူၼ်ၵေႃႈ ယႃႇႁႂ်ႈပဵၼ်လိူၼ်လၢႆ ပီၵေႃႈ ယႃႇပေႁႂ်ႈပဵၼ်ပီလၢႆၼႃႇ။ ၵွပ်ႈပိူဝ်ႈဝႃႈ ၶၢဝ်းယၢမ်းၼႆႉ ၵႃႈၶၼ်ယႂ်ႇၼႃႇ လူဝ်ႇႁဵတ်းႁႂ်ႈပဵၼ်ၵူၼ်းမီးငိုၼ်း လူဝ်ႇလႆႈၶတ်းၸႂ်ၵျူဝ်းၸႃး သႂ်ႇၸႂ်သႂ်ႇၶေႃး ဢဝ်တူဝ်ႁဝ်း ၸႂ်ႁဝ်း ၸႂ်ၸပ်းပႅၼ်ႇလွင်ႈ ၵေႃႇသၢင်ႈၽဝႁင်းၽႂ်ႁင်းမၼ်းၼႃႇ ၸၢတ်ႈၽဝပဵၼ်ၵူၼ်းမႃးၼႆႉ လူဝ်ႇႁႃတၢင်းႁူႉၼႃႇ လူဝ်ႇႁႂ်ႈမီးတၢင်းႁူႉ လူဝ်ႇမီးသတိၼႃႇ သတိ ဝီႇရိယ သတိ ပိင်ႇၺႃႇၼႃႇ ႁၵ်ႉၽဝၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈမၢၵ်ႈႁႂ်ႈမီးၼႃႇ ၸိူဝ်ႉၽႂ်ၶိူဝ်းမၼ်းၼႃႇ ၵူၼ်းၶိူဝ်းလႂ်ၶိူဝ်းၼၼ်ႉ ၸိူဝ်ႉမူင်ႈၵေႃႈမူင်ႈပႅင်း ၸိူဝ်ႉမႅင်းၵေႃႈမႅင်းႁၵ်ႉၼႃႇ ၶိူဝ်းၽႂ်ၶိူဝ်းမၼ်းၼႃႇ ၸိူဝ်ႉၸၢတ်ႈၽႂ်ၸိူဝ်ႉၸၢတ်ႈမၼ်း။ မိူင်းထႆးၼႆႉၼႃႇ ပိူၼ်ႈၵူၼ်းမိူင်းထႆးၼႆႉ မီးၵူႈမဵဝ်းၼႃႇ ၵူၼ်းမဵဝ်းပွင်း မီးပဵၼ်လၢႆသိပ်းဢႃႉ ပိူၼ်ႈႁၵ်ႉၵၼ်ၼႃႇ မီးယၢင်းဝႃႈ မီးမူးသိူဝ်းဝႃႈ မီးမႅဝ်ႉ မီးမူင်ႉ မီးဢႃးၶႃႇ မီးပဢူဝ်း မီးတႆး မီးထႆး မီးယူၼ်း မီးၼမ်ၼႃႇ ၵလႃးၵေႃႈယင်းမီးၼႃႇ ပိူၼ်ႈၵေႃႈႁၵ်ႉၵၼ် ႁၵ်ႉၵၼ်ၼႃႇ ပိူၼ်ႈၶတ်းၸႂ်ႁႃငိုၼ်းႁႃၶမ်း ပဵၼ်မိူင်းပီႈ မိူၼ်ၼင်ႇပီႈၼွင်ႉၵၼ်ၵႄႈ ပိူၼ်ႈၶတ်းၸႂ်ၵႃႉၶၢႆ ၶတ်းၸႂ်ႁဵတ်းတၢင်းၵိၼ်တၢင်းယမ်ႉ ၵမ်ႈၽွင်ႈႁဵတ်းၶဝ်ႈသွႆးၶၢႆ ၵမ်ႈၽွင်ႈႁဵတ်းထူဝ်ႇၽူႈၶၢႆ ၵမ်ႈၽွင်ႈႁဵတ်းၼမ်ႉၼဵင်ႈၶၢႆၼႃႇ ၵမ်ႈၽွင်ႈႁုင်ၶဝ်ႈႁုင်ၽၵ်းၶၢႆ ပိူၼ်ႈၶတ်းၸႂ်ႁႃငိုၼ်းႁင်းၽႂ်ႁင်းမၼ်း။ ပေႃးသူၸဝ်ႈမႃးလႄႇမိူင်းထႆး သူၵေႃႈတူၺ်းလႄႈ ပီႈၼွင်ႉမိူင်းထႆးၼႆႉ ပိူၼ်ႈၶတ်းၸႂ်ႁႃငိုၼ်းၼႃႇ၊ ပိူၼ်ႈၶတ်းၸႂ်ႁင်းၽႂ်ႁင်းမၼ်းၼႃႇ တႃႇတေမီးငိုၼ်းၼႃႇ။ ၵမ်ႈၽွင်ႈႁုင်ၶဝ်ႈၶၢႆၼႃႇ၊ ၵမ်ႈၽွင်ႈတိုၼ်ႇမႃး ဢမ်ႇတၼ်းႁုင်ၶဝ်ႈလူး သိုဝ်ႉၵိၼ်ၼၼ်ႉၼႃႇ၊ တင်းပီတင်းပီသိုဝ်ႉၵိၼ်ၼႃႇ၊ ၵၢင်ၶမ်ႈၵေႃႈသိုဝ်ႉၵိၼ် ၵၢင်ၼႂ်ၵေႃႈသိုဝ်ႉၵိၼ် ၵၢင်ဝၼ်းၵေႃႈသိုဝ်ႉၵိၼ်ၼႃႇ။ ဢင်းၵိတ်ႉၶဝ်မႃးႁၼ်မိူင်းထႆး ဢင်းၵိတ်ႉၶဝ်ဝႃႈ ဢူဝ်း မိူင်းထႆးၼႆႉလီၵျေႃႇၼႃႇ၊ ၵႂႃႇတၢင်းလႂ်ၵေႃႈ မီးတၢင်းၵိၼ်ၵူႈၽၢႆႇၼႃႇ။ လုၵ်ႉဢဝ်တီႈၼွၼ်းႁဝ်းၼႆႉၼႃႇ လုၵ်ႉဢဝ်တီႈၼွၼ်းၼႆႉ ပႆၵႂႃႇတၢင်းလႂ်ၵေႃႈယဝ်ႉ ပေႃးပႆၵႂႃႇ 50 ဝႃးၼႆႉ လႆႈၵိၼ်တၢင်းၵိၼ်ယဝ်ႉၼႆ ဢင်းၵိတ်ႉၶဝ်ဝႃႈၼၼ်ၼႃႇ။ ဢင်းၵိတ်ႉၶဝ်ဝႃႈ မႃးယူႇမိူင်းထႆးၼႆႉ ၵျေႃႇၼႃႇႁေးၼႃႇ။ ပေႃးမႃးၼွၼ်းၵႂႃႇလႂ်ၵေႃႈယဝ်ႉ ပေႃးလုၵ်ႉဢဝ်တီႈၼွၼ်းႁဝ်းၼႆႉ ပႆၵႂႃႇတၢင်းလႂ်ၵေႃႈယဝ်ႉ 50 ဝႃး လႆႈၵိၼ်တၢင်းၵိၼ်ဢႃႈဝႃႈၼႃႇ။ တၢင်းၵိၼ်ၼႆႉ ၼိုင်ႈၼႃႇ မိူင်းထႆးၼႆႉၼႃႇ မၼ်းပဵၼ်မိူင်းတၢင်းၵိၼ်ယမ်ႉလိူင်ႇတႄႉတႄႉၼႃႇ။ ၼႃႇ ႁဝ်းၶႃႈၶတ်းၸႂ်ႁႃငိုၼ်းၼေႃႈ ႁႂ်ႈပီႈၼွင်ႉၵူႈၵေႃႉၵူႈၵူၼ်းၼႃႇ လႆႈမၢၵ်ႈလႆႈမီး လႆႈယူႇလီၵိၼ်ဝၢၼ် လွတ်ႈၽေးလွတ်ႈယၢၼ်ၼႃႇ မီးဢႃႇယုယိုၼ်းယၢဝ်း မီးသတိ ဝီႇရိယ မီးပိင်ႇၺႃႇ တူဝ်တွၼ်း ႁင်းၽႂ်ႁင်းမၼ်းၶႃႈၼေႃႈ။ ၶမ်ႈၼႆႉၵေႃႈ လိုၵ်ႉဢဝ်ၶႃႈ ၶႃႈယွၼ်းၼႃႈၶၢင်ႈ မႃးတွၼ်ႈသူၸဝ်ႈ မၢႆၽူင်းဢၼ်ပဵၼ်သထေးၶႃႈ မၢႆၽူင်းဢၼ်လီၶႃႈၼႃႇ မီးယူႇသွင်ၸုမ်းၶႃႈ မႃးပၼ်မိူဝ်ႈၼႆႉ။ ၸုမ်းၼိုင်ႈၼႆႉၵေႃႈ 4289 ၼႆၶႃႈၼေႃႈ။ ဢၼ်ၼႆႉ ၸုမ်းမီးငိုၼ်းၼမ်ၶႃႈၼေႃႈ။ ထႅင်ႈၸုမ်းသမ်ႉ ၵႆႉၵႆႉတိူဝ်ႉထီႇ ၵႆႉၵႆႉပွၵ်ႈထီႇသမ်ႉ ၼႃႇ 96399 ၼေႃႈ၊ 46399 56399 ၸိူဝ်းၼၼ်ႉ ၼၼ်ႉသမ်ႉပဵၼ်ၸုမ်းၵႆႉၵႆႉပွၵ်ႈထီႇၼႃႇ။ ႁဝ်းၶႃႈမႃးတွၼ်ႈသူၸဝ်ႈသွင်ၸုမ်းၵေႃႈ တႅမ်ႈဝႆႉၼႃႇ မၢႆဝႆႉ တႅမ်ႈဝႆႉ။ ပေႃးယဝ်ႉ ပေႃးတႅမ်ႈဝႆႉ မၢႆဝႆႉ ၶႅမ်ႉၶႅမ်ႉ ႁဝ်းၵေႃႈ ႁႃသိုဝ်ႉႁႂ်ႈလႆႈၼႃႇ။ ၶတ်းၸႂ်ႁင်းၽႂ်ႁင်းမၼ်းၼႃႇ တႃႇတေပဵၼ်သထေးၼႆႉ လူဝ်ႇၶတ်းၸႂ်ႁင်းၽႂ်ႁင်းမၼ်း။ ပိင်ႇၺႃႇၵေႃႈလူဝ်ႇမီး၊ တၢင်းႁူႉၵေႃႈလူဝ်ႇမီး၊ ဢၵျၢင်ႉလီၵေႃႈလူဝ်ႇမီး၊ တၢင်းယၢမ်ႈလီၵေႃႈလူဝ်ႇမီး၊ တၢင်းၶတ်းၸႂ်ၵေႃႈလူဝ်ႇမီး၊ တူဝ်ၵႅၼ်ႇၶႅင် ၸႂ်ၵႅၼ်ႇၶႅင်၊ တၢင်းႁဵတ်း တၢင်းသၢင်ႈႁႂ်ႈမႅၼ်ႈၼႃႇ၊ တၢင်းလၢတ်ႈႁႂ်ႈမႅၼ်ႈ၊ တၢင်းႁဵတ်းႁႂ်ႈမႅၼ်ႈၼႃႇ မၼ်းတေလႆႈပဵၼ်သထေး တေပဵၼ်ၵူၼ်းမီးၼႃႇ။ ၵူၼ်းႁဝ်းၼႆႉ မၼ်းလူဝ်ႇလၢႆမဵဝ်းၼႃႇ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ ၽၢင်ႁၢင်ႈယဵၼ်ႇငႄႈၼႃႇ လၵ်းလႅမ် လႅတ်းသႅဝ်း ၶတ်းၸႂ်ၼႃႇ လဵပ်ႈႁဵၼ်း ၸိူဝ်းၼႆႉ ပဵၼ်ၽၢင်ႁၢင်ႈၵူၼ်းဢၼ်မၢၵ်ႈမီးယူႇၼႂ်းသင်ၶူမ်းၼႆႉ လၢႆလၢႆ ၼႂ်းၵူၼ်းႁဝ်းၼႆႉၼႃႇ ၵူၼ်းဢၼ်ၶဝ်ၸဝ်ႈပဵၼ်ၵူၼ်းသထေး ပေႉဝႃႈၸိူဝ်းၼၼ်ႉ တူၺ်းၽၢင်ႁၢင်ႈၶဝ်ၼႆႉ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈၼႃႇ။ သူပ်းယဵၼ်ႇငႄႈၵေႃႈ မေႃလၢတ်ႈမေႃၸႃ၊ ၸႂ်ယဵၼ်ႇငႄႈၵေႃႈ မေႃဢၢၼ်းၼႃႇပိူၼ်ႈၼႃႇ။ တူဝ်ယဵၼ်ႇငႄႈၵေႃႈ ၵူမ်ႈၵူမ်ႈၵွမ်ႈၵွမ်ႈ ၵႆႉၵႆႉၵႃႈၶႅမ်ႉၶႅမ်ႉ ဢမ်ႇပေႃးလႅၼ်ႈ ဢမ်ႇပေႃးၸႂ်လိူဝ်ၸႂ်လႃႈၼႃႇ၊ လၢတ်ႈၵေႃႈ ဢမ်ႇလၢတ်ႈၸႂ်လိူဝ်ၸႂ်လႃႈၼႃႇ။ ၶဝ်ၸဝ်ႈမီးၽၢင်ႁၢင်ႈယဵၼ်ႇငႄႈ တူဝ်ယဵၼ်ႇငႄႈ လႄႈၵေႃႈ ၸႂ်ယဵၼ်ႇငႄႈ ဢၼ်ၵၢင်ဢၢၼ်းၼႃႇပိူၼ်ႈ၊ သူပ်းယဵၼ်ႇငႄႈ ဢၼ်ဝႃႈၵေႃႈ မၼ်းဢမ်ႇလႃႇပိူၼ်ႈၼႃႇ၊ ၵႂၢမ်းပုၵ်ႉၸီႇဝႃႇၸႃႇ မၼ်းဢမ်ႇလႃႇပိူၼ်ႈလႃးလႃး၊ လၢတ်ႈလီ ႁဵတ်းလီ ဝူၼ်ႉလီၼႃႇ၊ ဢဝ်တၢင်းလီႁဵတ်းၵေႃႈ ဢၵျၢင်ႉၸဝ်ႈၵဝ်ႇ တၢင်းယၢမ်ႈၸဝ်ႈၵဝ်ႇၼႃႇ။ ၸင်ႇဝႃႈ လူဝ်ႇမေႃမေးတူဝ်မေးၸႂ်ၼႃႇ၊ မေးဢၵျၢင်ႉႁဝ်း ႁႂ်ႈလီ ႁႂ်ႈလီသေဢွၼ်တၢင်းသေၵဝ်ႇၼၼ်ႉ။ ၵူႈၵေႃႉႁႃမေးႁင်းၽႂ်မၼ်း၊ ႁဝ်းၵေႃႉယႂ်ႇဢႃႉ ပိူၼ်ႈႁတ်းမႃးမေးႁဝ်းဢႃႉ ပိူၼ်ႈႁတ်းမႃးလၢတ်ႈႁဝ်းဢႃႉၼႃႇ။ ႁဝ်းလူဝ်ႇမေးႁင်းၵူၺ်း ႁဝ်းလူဝ်ႇဝူၼ်ႉႁင်းၵူၺ်း။ မၢႆၽူင်းႁဝ်းၵေႃႈ ပိူၼ်ႈႁတ်းၸႂ်ႉႁဝ်း ႁႂ်ႈႁဝ်းလႅၵ်ႈ လႅၵ်ႈႁႂ်ႈလႃႈၼႆ မၢင်ၵေႃႉၶဝ်ဢမ်ႇႁတ်းၸႂ်ႉဢၢၼ်းၼႃႇႁဝ်းၼႃႇ။ ႁဝ်းလူဝ်ႇဝူၼ်ႉႁင်းၵူၺ်း ႁႃႁင်းၵူၺ်း လႅၵ်ႈႁင်းၵူၺ်းၼႃႇ ႁႂ်ႈပဵၼ်မၢႆၽူင်းဢၼ်လီ တႃႇတေၸႂ်ႉတူဝ်ႁဝ်းၼႆႉၼႃႇ။ ၵူႈၵေႃႉၵူႈၵူၼ်းၶႃႈၼေႃႈ မႂ်ႇသုင်ၶႃႈ။ ယွၼ်းသူးႁႂ်ႈသူၸဝ်ႈ မၢၵ်ႈမီးလီပဵၼ် ၵတ်းယဵၼ်ၶျၢမ်းသႃႇ ၶိုၼ်ႈယႂ်ႇမႂ်ႇသုင် ႁႂ်ႈလႆႈပဵၼ်သထေးလူင် ပဵၼ်ပေႃႈလဵင်ႉပိူၼ်ႈ ပဵၼ်မႄႈလဵင်ႉပိူၼ်ႈ ႁႂ်ႈမီးပႃႇရမီႇ မီးဢမ်းၼၢတ်ႈ မီးပိင်ႇၺႃႇ တူဝ်တွၼ်း ၵူႈဝၼ်းၵူႈဝၼ်းၶႃႈ။ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။